မႂ်ႇသုင်ၶႃႈ လၢတ်ႈလွင်ႈတူဝ်ထူပ်းၶွင်ပီႈၼွင်ႉမိူင်းတႆးပွတ်းႁွင်ႇႁဝ်းၶႃႈၼေႃႈ။ မိူဝ်ႈၽွင်းၸုမ်းဢူၺ်းလီသၢမ်ၸုမ်း ဢၼ်ပဵၼ်ၸုမ်းသိုၵ်းရၶႅင်ႇ ၸုမ်းသိုၵ်းၵူဝ်းၵၢင်ႉ လႄႈ ၸုမ်းသိုၵ်းပလွင်ၶဝ် ႁူမ်ႈပွင်ၵၼ်သေ မၢင်ႇသိုၵ်းမၢၼ်ႈ တၢင်းမိူင်းတႆးပွတ်းႁွင်ႇ မိူဝ်ႈၼၼ်ႉၶႃႈၼေႃႈ။ ၵူၼ်းမိူင်းတႆးပွတ်းႁွင်ႇႁဝ်း ဢမ်ႇဝႃႈယူႇၸွမ်းဝၢၼ်ႈၼွၵ်ႈ ႁိုဝ် ၼႂ်းဝဵင်း လႆႈပၢႆႈၽေးမိူၼ်ၵၼ်မူတ်းၶႃႈၼေႃႈ။ မိူဝ်ႈၽွင်းပၢင်တိုၵ်းယႂ်ႇလူင်ၸိူဝ်းၼၼ်ႉ ပဵၼ်ၼႂ်းမိူင်းတႆးပွတ်းႁွင်ႇႁဝ်း ၵူၼ်းမိူင်းတင်းလၢႆ လႆႈပၢႆႈၽေး။ ၵူၼ်းဢၼ်ပၢႆႈၽေးတၢင်းပိူၼ်ႈသမ်ႉ ပဵၼ်ၽႂ်ၼႆ ပီႈၼွင်ႉႁဝ်းၶဝ် ၸွင်ႇႁူႉၶႃႈ။ ပေႃးဢမ်ႇႁူႉၼႆၵေႃႈ ထွမ်ႇတူၺ်းၶႃႈၼေႃႈ။ မိူဝ်ႈၽွင်းပၢင်တိုၵ်းယႂ်ႇလူင် တၢင်းမိူင်းတႆးပွတ်းႁွင်ႇၶႃႈၼေႃႈ။ ပၢင်တိုၵ်းၸုမ်းဢူၺ်းလီ ပီႈၼွင်ႉသၢမ်ၸုမ်း ယုပ်ႈသိုၵ်းမၢၼ်ႈ မိူဝ်ႈၽွင်းၼၼ်ႉ ပၢင်တိုၵ်းသိမ်းဝဵင်းသီႇပေႃႉ ၵျွၵ်ႉမႄး လႃႈသဵဝ်ႈ ၸိူဝ်းၼၼ်ႉၶႃႈၼႃႇ။ ၵူၼ်းဢၼ်ပၢႆႈၽေးသိုၵ်း ဢၼ်တၢင်းပိူၼ်ႈၼႆႉ ပဵၼ်ၽႂ်ၼႆ ပဵၼ်သြႃႇ မေႃလူ မေႃတႆႈတဵၼ်းတႆႈဢၢင်း မေးၵဵဝ်ႇမေးၵိင်း မေႃၽီ ၸိူဝ်းၼႆႉၶႃႈ။ ပၢႆႈတၢင်းပိူၼ်ႈၶႃႈ။ တင်းတီႈသြႃႇ မေႃၽီ မေႃလူ မေႃတွၵ်ႇ မေႃတႆႈတဵၼ်းတႆႈဢၢင်း မေးၵဵဝ်ႇမေးၵိင်း ၸိူဝ်းၼႆႉ ၶဝ်မီးၵႃႇထႃႇႁႄႉၽေးၶႃႈၼႃႇ။ ၶဝ်ႁဵတ်းသင်လႄႈ ၶဝ်ဢမ်ႇၸႂ်ႉ။ ယဝ်ႉၵေႃႈ ၶဝ်မီးပႃးတဵၼ်းႁႄႉၽေးၶႃႈ။ ႁဵတ်းသင်လႄႈ ၶဝ်ဢမ်ႇတႆႈၶႃႈ။ ၶဝ်ပဵၼ်သြႃႇမေႃလူၼႆႉ ၽေးတေမႃးမိူဝ်ႈလႂ်ၼႆႉ ႁဵတ်းသင်ၶဝ်ဢမ်ႇႁူႉၶႃႈ ၶဝ်ဢမ်ႇတူၺ်းၶႃႈ။ ၵွပ်ႈပိူဝ်ႈၶဝ်ဢမ်ႇႁူႉတႄႉ ၶဝ်ဢမ်ႇႁူႉတႄႉ ၶဝ်ဢမ်ႇႁၼ်လႆႈတႄႉၶႃႈၼေႃႈ။ လွင်ႈၶဝ်ဝႃႈ တူၺ်းၵဵဝ်ႇတူၺ်းၵိင်းဝႃႈၸိူင်ႉၼႆ မၼ်းပဵၼ်လွင်ႈပႅတ်ႉလႅၼ် လွင်ႈလွၵ်ႇလႅၼ်ၵိၼ်ငိုၼ်းၶွင်ၵူၼ်းယုမ်ႇမၼ်းၵူၺ်းၶႃႈၼေႃႈ။ ၵွပ်ႈၼၼ်လႄႈ တင်းတီႈၶဝ်မီးၵႃႇထႃႇႁႄႉၽေး ႁဵတ်းသင်လႄႈ ၶဝ်သမ်ႉၵျုၵ်ႉၵႃႇထႃႇႁႄႉၽေး ပၼ်ၵူၼ်းဝၢၼ်ႈၵူၼ်းမိူင်းၶႃႈၼေႃႈ။ တင်းတီႈၵူၼ်းမိူင်းၸိူဝ်းၼၼ်ႉၵေႃႈ ဢွၼ်ၵၼ်မိူဝ်းၸူးၶဝ် တႆႈတဵၼ်းတႆႈဢၢင်း ၵူၼ်းယုမ်ႇသြႃႇၵေႃႈမီးၼမ်ၼေႃႈ။ ယဝ်ႉၵေႃႈ ႁဵတ်းသင်လႄႈ ၶဝ်ဢမ်ႇတႆႈတဵၼ်းႁႄႉၽေး တင်းတီႈၶဝ်ၵေႃႈႁူႉၶၢဝ်ႇဝႃႈ တေပဵၼ်ပၢင်တိုၵ်းသိုၵ်းဢူၺ်းလီသၢမ်ၸုမ်းၶဝ် တေယုပ်ႈသိုၵ်းမၢၼ်ႈ တေယုပ်ႈသီႇပေႃႉ လႃႈသဵဝ်ႈ ၵျွၵ်ႉမႄးၼႆႉ ၵေႃႈႁူႉယူႇယဝ်ႉဢႃႈ။ ႁဵတ်းသင်လႄႈ ဢမ်ႇတႆႈၶႃႈ။ ၵွပ်ႈပိူဝ်ႈမၼ်းတႆႈ မၼ်းဢမ်ႇႁႄႉလႆႈၶႃႈ။ ၵႃႇထႃႇၵေႃႈ မၼ်းဢမ်ႇႁႄႉလႆႈၶႃႈ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈသင်ၵေႃႈ ဢမ်ႇၸႂ်ႈၵွပ်ႈပိူဝ်ႈသင်ၼၼ်ႉလႄႈ ၵွပ်ႈပိူဝ်ႈလွင်ႈတႄႉမၼ်းၼႆႉ မၼ်းဢမ်ႇႁႄႉလႆႈ မၼ်းဢမ်ႇႁဵတ်းလႆႈၶႃႈၼေႃႈ။ ၵွပ်ႈၼၼ်လႄႈ ၶဝ်ၸင်ႇလႆႈပၢႆႈၽေးတၢင်းပိူၼ်ႈၶႃႈ။ ၶဝ်ၵူဝ်တၢႆၼႃႇၶႃႈ။ သြႃႇမေႃၽဵတ်ႈ မေႃၽီ မေႃလူ မေႃတွၵ်ႇၼႆႉ ယဝ်ႉၵေႃႈ ၸႂ်ပိတ်းၸႂ်ပွတ်းၼႃႇၶႃႈ။ ပိူၼ်ႈဝႃႈသင် ၶဝ်ဢိတ်းၵေႃႈ ၸႂ်လမ် တမ်ႇၶိုၼ်ႈတမ်ႇၶၼ်ႈၶႃႈၼႃႇ။ ၵွပ်ႈၼၼ်လႄႈ ပီႈၼွင်ႉႁဝ်းၶဝ် ပေႃးယုမ်ႇသြႃႇၼႆ ႁႂ်ႈဝူၼ်ႉလီလီၵွၼ်ႇၶႃႈ ၸင်ႇၵွႆႈယုမ်ႇၶႃႈၼေႃႈ။ သြႃႇဢၼ်ဝႃႈၼႆႉ မၼ်းၵေႃႈမီးလၢႆမဵဝ်းၶႃႈၼေႃႈ။ သြႃႇဢၼ်လႄႇႁႃယူတ်းယႃၵူၼ်းၶႆႈၵူၼ်းၼၢဝ် ဢၼ်ပွင်းယႃႈယႃပၢၼ်ၵဝ်ႇ ဢၼ်လႄႇၵႂႃႇႁႃၶုတ်းဢဝ်ႁူဝ် ႁၢၵ်ႈႁူဝ် တူၼ်ႈမွၵ်ႇမၢၵ်ႇႁၢၵ်ႈႁူဝ် ၸိူဝ်းၼႆႉ မႃးႁဵတ်းပဵၼ်ယႃႈယႃ ၸိူဝ်းၼႆႉသေ ယႃပၼ်ၵူၼ်းၼႂ်းဝၢၼ်ႈလဵဝ်ၵၼ် ၸိူဝ်းၼႆႉတႄႉ ဢၼ်ၼႆႉတႄႉ ပဵၼ်သြႃႇဢၼ်ၸၢတ်ႈၸၢင်ႇၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶဝ်ၸႂ်ႉပိင်ႇၺႃႇတၢင်းႁူႉၶဝ်သေ ႁႃပွင်းယႃႈယႃ ၸိူဝ်းၼႆႉသေ မႃးယူတ်းယႃပၼ်ၵူၼ်းႁဝ်းၶႃႈ။ ဢၼ်ၼႆႉၵေႃႈ ပဵၼ်သြႃႇတီႈလီၶႃႈၼေႃႈ။ ၵူၺ်းၵႃႈ သြႃႇမေႃၽဵတ်ႈ မေႃၽိူဝ်ႉ မေႃၽီ မေႃလူ မေႃတွၵ်ႇ မေႃတႆႈတဵၼ်းတႆႈဢၢင်း မေးၵဵဝ်ႇမေးၵိင်း ၸိူဝ်းၼႆႉ ဢမ်ႇလႆႈလွင်ႈၶႃႈ။ ယႃႇပေယုမ်ႇၶႃႈၼေႃႈ။ ပေႃးဝႃႈပီႈၼွင်ႉၶဝ်ယုမ်ႇၼႆ ၸိူင်ႉၼင်ႇၶႃႈလၢတ်ႈၼၼ်ႉၶႃႈၼႃႇ။ တင်းတီႈၶဝ်ႁူႉဝႃႈ ၽေးတေမႃးၼႆ ၶဝ်ၵေႃႈဢမ်ႇႁႄႉၽေးၶႃႈၼေႃႈ။ ၵွပ်ႈၼၼ်လႄႈ လွင်ႈဢၼ်ၶဝ်လၢတ်ႈၵႂၢမ်းယႂ်ႇၵႂၢမ်းလူင်ဝႃႈ မီးၵဵဝ်ႇမီးၵိင်းလႆႈ ၵဵဝ်ႇတူၵ်းလွၵ်းမႃႇရၼ ၸိူဝ်းၼႆႉ ၸၼ်ၶိုၼ်ႈမႃးလႆႈ ဢၼ်ၼၼ်ႉၵေႃႈ ၵႃႇထႃႇႁွင်ႉငိုၼ်းႁွင်ႉၶမ်း တဵၼ်းႁွင်ႉငိုၼ်းႁွင်ႉၶမ်း ၸိူဝ်းၼႆႉ ႁဵတ်းလႆႈႁွင်ႉလႆႈ ၵႃႇထႃႇႁႄႉၽေး ၸိူဝ်းၼႆႉ ႁႄႉလႆႈ ၼႆၼေႃႈ။ တၢင်းဢူႈၶဝ်တႄႉ ပဵၼ်တၢၼ်ႇၼႆႉၶႃႈ။ ၵူၺ်းၵႃႈ လွင်ႈပဵၼ်တႄႉမၼ်းၼႆႉ ဢမ်ႇလႆႈသေမဵဝ်းၶႃႈ၊ ပဵၼ်လၢႆတင်းမူတ်းၶႃႈ။ ၵွပ်ႈၼၼ်လႄႈ ပီႈၼွင်ႉၶဝ် ယႃႇပေငိူဝ်ႈသေယုမ်ႇၶႃႈ။ သြႃႇမေႃၽဵတ်ႈ မေႃၽိူဝ်ႉ မေႃၽီ ၸိူဝ်းၼႆႉ မၼ်းဢမ်ႇၸွႆႈလႆႈၶႃႈ။ သင်ဝႃႈ ၽႂ်ယုမ်ႇၼႆၵေႃႈ မၼ်းငိူဝ်ႈသုတ်းပၢၼ်မၼ်းၶႃႈ။ မၼ်းငိူဝ်ႈတႄႉငိူဝ်ႈဝႃႈၶႃႈၼေႃႈ။ ၵူၼ်းယုမ်ႇသြႃႇမေႃၽဵတ်ႈ မေႃၽိူဝ်ႉ မေႃၽီ ၸိူဝ်းၼႆႉ မေႃတႆႈတဵၼ်းတႆႈဢၢင်း မီးၵဵဝ်ႇမီးၵိင်း ၸိူဝ်းၼႆႉ ယႃႇပေယုမ်ႇၶႃႈၼႃႈ ပီႈၼွင်ႉၶဝ်ဢိူၺ်း။ ၶႃႈတိုၼ်းပၼ်ၽၢင်ႉပီႈၼွင်ႉၶဝ် ၸိူင်ႉၼႆယူႇတႃႇသေႇၶႃႈၼေႃႈ။ မၼ်းဢမ်ႇပၼ်ၽွၼ်းလီၶွင်သူၸဝ်ႈၶႃႈ။ ၶဝ်တေဝႃႈၸိူင်ႉႁိုဝ်ၵေႃႈယဝ်ႉၶႃႈ၊ မၼ်းတိုၼ်းပၼ်ၽွၼ်းလီၶႃႈ။ ၶဝ်တေဝႃႈၶဝ်ၸွႆႈပီႈၼွင်ႉၶဝ်ၼႆၵေႃႈ မၼ်းၸွႆႈၸိူင်ႉႁိုဝ်ၶႃႈ။ သင်ၸိူဝ်ႉဝႃႈ ၶႂ်ႈၸွႆႈၼႆတႄႉ မိူဝ်ႈၽေးတေမႃး ႁူႉယူႇဝႃႈ ၽေးတေမႃး လူဝ်ႇလႆႈၵျုၵ်ႉၵႃႇထႃႇ ႁႄႉၵင်ႈဝႆႉယဝ်ႉၶႃႈ။ လူဝ်ႇလႆႈတႆႈတဵၼ်းတႆႈဢၢင်း ႁႄႉၵင်ႈဝႆႉယဝ်ႉၶႃႈ။ ၵူၺ်းၵႃႈ ဢမ်ႇႁဵတ်းၶႃႈၼေႃႈ။ ပၢႆႈၽဵၼ်ႈတၢင်းပိူၼ်ႈလူးၵွၼ်ႇၶႃႈ။ ၵွပ်ႈၼၼ်လႄႈ ပီႈၼွင်ႉၶဝ် ၸႂ်ႉသတိပိင်ႇၺႃႇၶႃႈၼေႃႈ။ ပေႃးဝႃႈတေယုမ်ႇသင်ၵေႃႈ ပိင်ႇၺႃႇဢၼ်ဝႃႈၼႆႉ မၼ်းပဵၼ်လွင်ႈယႂ်ႇတွၼ်ႈတႃႇႁဝ်းတႄႉတႄႉၶႃႈ။ လွင်ႈဢၼ်ၶဝ်လၢတ်ႈဝႃႈ ၵဵဝ်ႇပိူဝ်ႉ ၵဵဝ်ႇဢူၼ်ႈ ၵဵဝ်ႇဢမ်ႇလီ ၵဵဝ်ႇတူၵ်းလွၵ်းမရၼ ႁူဝ်မေးပၢႆႈပႅတ်ႈၵၼ်ၵေႃႈ ႁွင်ႉၶိုၼ်းမႃးလႆႈ။ မေးပၢႆႈပႅတ်ႈၽူဝ်ၵေႃႈ ပေႃးၶႂ်ႈႁွင်ႉၶိုၼ်းၵေႃႈ ႁွင်ႉၶိုၼ်းလႆႈ၊ ၽူဝ်ပၢႆႈပႅတ်ႈမေးၵေႃႈ ႁွင်ႉၶိုၼ်းလႆႈ၊ ႁဵတ်းပၼ်တိုတ်ႉဢဝ် ၸႃႉၵေႃႈၸိူဝ်းၼႆႉ မၼ်းဢမ်ႇလႆႈၶႃႈ၊ ဢမ်ႇလႆႈၶႃႈ၊ ယဝ်ႉၵေႃႈ ဢမ်ႇလႆႈၶႃႈ။ ၵူၼ်းႁဝ်းၵေႃႉၼိုင်ႈလႄႈၵေႃႉၼိုင်ႈ မႃးထူပ်းၵၼ်ၵေႃႈ ယွၼ်ႉပိူဝ်ႈၵၢမ်ႇၶႃႈ။ ၵူၼ်းႁဝ်းၵေႃႉၼိုင်ႈလႄႈၵေႃႉၼိုင်ႈ မႃးႁၵ်ႉၵၼ်သေယဝ်ႉၵေႃႈ ပဵၼ်ၽူဝ်ပဵၼ်မေးၵၼ်ၵေႃႈ ယွၼ်ႉပိူဝ်ႈၵၢမ်ႇၶႃႈ။ ၵူၼ်းၵေႃႉၼိုင်ႈလႄႈၵေႃႉၼိုင်ႈ မႃးပဵၼ်ၽူဝ်ပဵၼ်မေးၵၼ်သေယဝ်ႉ သမ်ႉၶိုၼ်းပၢႆႈပႅတ်ႈၵၼ်ၵေႃႈ ယွၼ်ႉပိူဝ်ႈၵၢမ်ႇၶႃႈ။ ပၢႆႈပႅတ်ႈၵၼ်ယဝ်ႉၵေႃႈ သမ်ႉၶိုၼ်းမႃးၸူးၵၼ်၊ သမ်ႉၶိုၼ်းမႃးၸူးၵၼ်ၵေႃႈ ယွၼ်ႉပိူဝ်ႈၵၢမ်ႇၶႃႈ။ ၵူႈၸိူဝ်ႉၵူႈလွင်ႈ ၵၢမ်ႇႁဵတ်းပဵၼ်ၶႃႈ။ ပေႃးသူၵႂႃႇယုမ်ႇသြႃႇ မေႃၽဵတ်ႇ မေႃၽီ မေႃလူ မေႃတွၵ်ႇၶဝ်တႄႉ လူဝ်ႇလႆႈမီးငိုၼ်းၼမ်ၼမ် ပၼ်ၶဝ်ဝႆႉၶႃႈၼေႃႈ။ ၶဝ်ႁဵတ်းလႆႈၵူႈလၢႆးၶႃႈၼေႃႈ၊ ၶဝ်ႁဵတ်းလႆႈၵူႈလွင်ႈၵူႈလၢႆးၶႃႈ။ ၵူၺ်းၵႃႈ ပေႃးလၢႆးတႄႉမႃးတႄႉ ၸွင်ႇတၢင်းပိူၼ်ႈၶႃႈၼေႃႈ ပီႈၼွင်ႉၶဝ်ဢိူၺ်း။ ၵွပ်ႈၼၼ် လွင်ႈဝႃႈ မေႃၽဵတ်ႇ မေႃၽီ မေႃလူ မေႃတွၵ်ႇ မေႃတႆႈတဵၼ်းတႆႈဢၢင်း ဢဝ်ၼၼ်ႉၼႆႉ မၼ်းတေၸႂ်ႉလႆႈၵေႃႈ ၸႂ်ႉလႆႈၸွမ်းၵူၼ်းငိူဝ်ႈၵူၺ်းၶႃႈၼေႃႈ။ ၵူၼ်းႁူႉၵူၼ်းလၵ်းၶဝ်တႄႉ ၸႂ်ႉဢမ်ႇလႆႈၶႃႈၼေႃႈ။ ၼင်ႇၶႃႈၼႆႉၵေႃႈ ယၢမ်ႈယုမ်ႇမႃးၶႃႈၼေႃႈ။ မိူဝ်ႈဢွၼ်တၢင်းၶဝ်ၵေႃႈ ယၢမ်ႈငိူဝ်ႈမႃး လႄႇႁႃ ပေႃးဝႃႈမီးတၢင်းတုၵ်ႉမႃးၼႆ ႁႃသြႃႇမေႃၽီ မေႃလူ မေႃတွၵ်ႇ ယဝ်ႉၵေႃႈ မေႃၸဝ်ႈဝၢၼ်ႈၸဝ်ႈမိူင်း ၸိူဝ်းၼႆႉၶႃႈၼေႃႈ။ ၸဝ်ႈဝၢၼ်ႈၸဝ်ႈမိူင်းၵေႃႈမီးၶႃႈ။ ၶႃႈတေ ပေႃးဝႃႈတၢင်ႇပွၵ်ႈၶၢင်ႈမႃးလၢတ်ႈၼႄၶႃႈၼေႃႈ။ ဝီႇတီႇဢူဝ်ႇၼႆႉၵေႃႈ ဢဝ်မွၵ်ႈၵႃႈၼႆႉၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။